မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈဝႃႈ သင်ဝႃႈမီးႁႃႈၾိင်ႈယၢမ်ႈၼႆႉ ပေႃးဝႃႈၼႆၸိုင် တေဢွၼ်ဢဝ်တုၵ်ႉၶၶၢၼ်ၸႂ် ၵိၼ်းၽၢၼ်ၵႂႃႇ ဝၼ်းတႃႇမိူဝ်းၼႃႈၼႆၶႃႈ။ ႁဝ်းၶႃႈမႃးထတ်းတူၺ်းၶႃႈၼေႃႈဝႃႈ တူဝ်ၸဝ်ႈၵဝ်ႇႁဝ်းၶႃႈလူး ၸွင်ႇမီးၶႃႈ တင်းႁႃႈၶေႃႈၼႆႉၼၼ်ႉၼႃႇၼေႃႈ။ သင်ဝႃႈမီးၼႆၵေႃႈ ၸၢင်ႈၵႄႈလိတ်ႈလႆႈဝႆးဝႆးၼႆၶႃႈၼေႃႈ ၼင်ႇႁိုဝ်တေဢမ်ႇတူၵ်းလိုၼ်းႁဵတ်းၼႆၶႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈမႃးၼႆ ႁဝ်းၶႃႈမီးၶၢဝ်းယၢမ်းၽဵင်ႇပဵင်းၵၼ် ၵူႈၵေႃႉၶႃႈၼေႃႈ ၼိုင်ႈဝၼ်းၵေႃႈ 24 ၸူဝ်ႈမူင်း။ ၵူၺ်းၵႃႈဝႃႈ မၢင်ၵေႃႉၼႆႉၼႆ ဢဝ်ၶၢဝ်းယၢမ်းမႃးၸႂ်ႉတိုဝ်း ႁဵတ်းသၢင်ႈၽွၼ်းပၢင်ႈၽွၼ်းလီလႆႈတင်းၼမ်။ မၢင်ၵေႃႉၵေႃႈ ၶၢဝ်းယၢမ်းပူၼ်ႉၵႂႃႇလၢႆလၢႆ ဢမ်ႇလႆႈၽွၼ်းလီသင် ႁဵတ်းၸိူင်ႉၼႆၵေႃႈမီးၼႆၶႃႈ။ ၶေႃႈထီႉၼိုင်ႈၶႃႈ ၵူၼ်းမၢင်ၵေႃႉၼႆႉ မီးၶၢဝ်းယၢမ်းလဵၼ်ႈၾူၼ်းယူႇၶႃႈၼႃႇ။ ပေႃးဝႃႈမႃးၼပ်ႉသွၼ်ႇတူၺ်းၼႆ မၢင်ၵေႃႉၼႆႉ ၶၢဝ်းယၢမ်းလဵၼ်ႈၾူၼ်းၵူၺ်း ၼိုင်ႈဝၼ်းၼႆႉ တူၵ်းပဵၼ်ၵႂႃႇ 5 ၸူဝ်ႈမူင်း 4 ၸူဝ်ႈမူင်း လႄႈၸိူင်ႉၼႆ လူးၵွၼ်ႇႁဵတ်းၼႆၼေႃႈ။ ၵူၺ်းၵႃႈဝႃႈ လၢတ်ႈဝႃႈ ဢမ်ႇမီးၶၢဝ်းယၢမ်းပိူဝ်ႈတႃႇပူၵ်းပွင်တူဝ်ၸဝ်ႈၵဝ်ႇၼေႃႈ။ မၼ်းဢမ်ႇၸႂ်ႈလႄႈဝႃႈ ဢမ်ႇမီးၶၢဝ်းယၢမ်းၶႃႈၼေႃႈ။ ၵူၺ်းၵႃႈဝႃႈ မၼ်းယူႇတီႈဝႃႈ ႁဝ်းၶႃႈႁၼ်လွင်ႈလႂ်ပဵၼ်လွင်ႈယႂ်ႇႁဵတ်းၼႆၼေႃႈ။ မၢင်ပွၵ်ႈမၢင်လႂ် တေမီးၵူၼ်းမႃးၸူဝ်းႁဝ်းဝႃႈ ႁဝ်းၵႂႃႇႁဵၼ်းႁူႉ ၵဵဝ်ႇၵပ်းလူၺ်ႈလွင်ႈလၢႆးႁဵတ်းၶဝ်ႈမုၼ်းၼႄႇ ဢမ်ႇၼၼ်ၵေႃႈ ႁဝ်းၵႂႃႇႁဵၼ်းလိၵ်ႈၼႄႇ ၶဝ်ၵေႃႈတေလၢတ်ႈဝႃႈ ႁဝ်းဢမ်ႇမီးၶၢဝ်းယၢမ်း ႁဝ်းၵႂႃႇႁဵတ်းၵၢၼ်ႁေ ပွၵ်ႈမႃးၵေႃႈ ႁိူဝ်ႉၼႃႇယဝ်ႉ ဢမ်ႇမီးၶၢဝ်းယၢမ်းႁဵတ်းၼႆ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ။ မၢင်ၵေႃႉၼႆႉၼႆ ၵူၼ်းတီႈၵႂႃႇႁဵတ်းၵၢၼ်ပွၵ်ႈမႃး ဢၢပ်ႇၼမ်ႉဢၢပ်ႇၼွင်ႁေ ၵႂႃႇၶိုၼ်ႈႁဵၼ်းၼႆၵေႃႈ မၼ်းၵေႃႈ 2 ၸူဝ်ႈမူင်းႁဵတ်းၼႆ မွၵ်ႈၵႃႈၼၼ်ႉၶႃႈၼေႃႈ။ မၢင်ပွၵ်ႈၵေႃႈ 3 ၸူဝ်ႈမူင်းႁဵတ်းၼႆ မၼ်းယူႇတီႈဝႃႈ ႁူင်းႁဵၼ်းၼၼ်ႉ ပိူၼ်ႈသွၼ်လၢႆၸူဝ်ႈမူင်းႁဵတ်းၼႆၼေႃႈ။ ၵႂႃႇႁဵၼ်းႁေပွၵ်ႈမႃးၼႆ ၵူၼ်းမၢင်ၵေႃႉၼႆႉၼႆ ၶဝ်ၵႂႃႇႁဵတ်းၵၢၼ်ႁေပွၵ်ႈမႃး ၵိၼ်ၶဝ်ႈဢၢပ်ႇၼမ်ႉယဝ်ႉၵေႃႈ ၼွၼ်းလဵၼ်ႈၾူၼ်း တူၺ်းၸိုင်ႁဵတ်းၼႆ ၶၢဝ်းယၢမ်းၵေႃႈ ၽၢၼ်ႇပူၼ်ႉၵႂႃႇမိူၼ်ၵၼ်ၶႃႈၼႃႇ။ ၶိင်ႇၶၢဝ်းၼွၼ်းၵေႃႈ သမ်ႉမိူၼ်ၵၼ်ထႅင်ႈႁဵတ်းၼႆၶႃႈ။ တွၼ်ႈတႃႇၵူၼ်းတီႈဢၼ်ႁႃတၢင်းႁူႉတၢင်းႁၼ် ပူၵ်းပွင်တူဝ်ၸဝ်ႈၵဝ်ႇတႄႉ ပူၵ်းပွင်တူဝ်ၸဝ်ႈၵဝ်ႇၵေႃႈလႆႈႁဵတ်းၼေႃႈ ယဝ်ႉၵေႃႈ ၾူၼ်းၼႆႉၵေႃႈ သမ်ႉလႆႈလဵၼ်ႈထႅင်ႈႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉတႄႉၵေႃႈ လဵၼ်ႈၾူၼ်းမဵဝ်းလဵဝ်ၼႆ မၢင်ၵေႃႉၼႆႉ ၸဝ်ႈၵဝ်ႇလဵၼ်ႈၵႂႃႇပဵၼ်လၢႆၸူဝ်ႈမူင်း ဢမ်ႇတၼ်းႁူႉတူဝ်ႁဵတ်းၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉသွင်ၼႆၶႃႈ။ ႁူႉဝႃႈဢၼ်လႂ်တီႈမၼ်းလီတေႃႇၽဝၸၢတ်ႈပၢၼ်ႁဝ်း ၵူၺ်းၵႃႈဝႃႈ ယင်းဢမ်ႇႁဵတ်းၼၼ်ႉၶႃႈၼႃႇၼေႃႈ။ ၵူႈမိူဝ်ႈၵူႈဝၼ်းၵေႃႈ ဢမ်ႇမီးလွင်ႈလႅၵ်ႈလၢႆႈ ႁဵတ်းမိူၼ်ၵဝ်ႇယူႇ ၵူႈမိူဝ်ႈၵူႈဝၼ်း ႁဵတ်းၸိူင်ႉၼႆၶႃႈဢေႃႈ။ မၢင်ၵေႃႉၼႆႉ လၢတ်ႈၶႅၼ်ႇၼႃႇၼေႃႈ ပီႈၼွင်ႉၶႃႈ ၾၢင်ႉတူၺ်း ႁဝ်းၼႆႉလူဝ်ႇႁဵတ်းၸိူင်ႉၼႆ လူဝ်ႇႁဵတ်းၼႆ မိူဝ်းၼႃႈတေႁဵတ်းၼႆႉႁဵတ်းၼႆၼႆ ဝၢင်းၽႅၼ်လီၼႃႇ။ ၵူၺ်းၵႃႈဝႃႈ ပေႃးထိုင်ၶိင်ႇၶၢဝ်းယၢမ်းယဝ်ႉသမ်ႉၼႆ ဢမ်ႇႁဵတ်းတႄႉႁဵတ်းဝႃႈၶႃႈၼႃႇ။ မၢင်ၵေႃႉၼႆႉ လၢတ်ႈဝႃႈတေႁဵတ်းၼႆ ၵူၺ်းၵႃႈဝႃႈ ဢမ်ႇႁဵတ်းတႄႉႁဵတ်းဝႃႈ ပေႃးယဝ်ႉၵေႃႈ ၶိင်ႇၶၢဝ်းယၢမ်းၼႆႉ တေႁဵတ်းၼႆၵေႃႈ ဢမ်ႇႁဵတ်းတႄႉႁဵတ်းဝႃႈ ဢမ်ႇၼပ်ႉယမ်ၶၢဝ်းယၢမ်း ႁဵတ်းၸိူင်ႉၼႆၼေႃႈ။ ၶိင်ႇၶၢဝ်းတေတိုၼ်ႇ တူဝ်ယၢင်ႇပိူင်တႅၵ်ႈမၼ်းၼႆ ၵူၼ်းၼႆႉမၼ်းလူဝ်ႇတိုၼ်ႇ 6 မူင်းၵူႈၼႂ်ၼႆၼေႃႈ။ မၢင်ၵေႃႉၼႆႉ ပေႃးထိုင်မႃး 6 မူင်းၵေႃႈ ဢၼ်ယၢမ်းမွင်းႁွင်ႉၵေႃႈ ပၢႆပိၵ်ႉႁဵဝ်ႇၵေႃႈ ၼွၼ်းထႅင်ႈ ႁဵတ်းၸိူင်ႉၼႆ။ ပေႃးဝႃႈမီးၾိင်ႈယၢမ်ႈၸိူင်ႉၼႆတႄႉၵေႃႈ ဢၼႃႇၵၢတ်ႈတူဝ်ၸဝ်ႈၵဝ်ႇတႄႉၵေႃႈ လႅပ်ႈတေယၢပ်ႇယူႇ ႁဵတ်းၼႆၶႃႈဝႃႈၼႃႇ။ ႁဝ်းၶႃႈလၢတ်ႈမႃး ၶေႃႈထီႉၼိုင်ႈ လႄႈ ၶေႃႈထီႉသွင်ယဝ်ႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉသၢမ်ၼႆၶႃႈဢေႃႈ။ ႁဵတ်းဢီႈသင် ႁဵတ်းဢီႈသင်ၵေႃႈယဝ်ႉၼႆ ႁဵတ်းမိူဝ်ႈမီးၸႂ်ၶႂ်ႈႁဵတ်းၵူၺ်းၼႆၶႃႈဝႃႈၼေႃႈ။ မၢင်ၵေႃႉၼႆႉ ပေႃးဝႃႈလူမ်းဢွၵ်ႇမႃး ၸင်ႇၵွႆႈႁဵတ်းႁဵတ်းၼႆဢႃႈ ၵႆႉၵေႃႈၵႆႉၵမ်းလဵဝ်ၵူၺ်းၼႆ ၵႂၢမ်းတႆးႁဝ်းတေႁွင်ႉဝႃႈ ၾႆးၽိူင်းၼႆၼေႃႈ။ ပေႃးမႃးတူၺ်းၵႂၢမ်းၵပ်းထုၵ်ႇတႆး ဢမ်ႇၼၼ် လွၼ်ႉမွၼ်းၵႂၢမ်းတႆးၵေႃႈ ဢလူဝ်ႇ မၼ်းၵေႃႈမီးဝႆႉတင်းၼမ် ယဝ်ႉၵေႃႈ မၼ်းၵေႃႈမီးတီႈပွင်ႇၵႂၢမ်းမၢႆမၼ်းၶႃႈၼေႃႈ။ ၶေႃႈထီႉသၢမ်ၼႆႉတႄႉၵေႃႈ ၶႂ်ႈဝႃႈၼႆ ၵူၼ်းတီႈဢၼ်မီးၾိင်ႈယၢမ်ႈပဵၼ်ၾႆးၽိူင်းၶႃႈၼေႃႈ။ ပေႃးဝႃႈၶႂ်ႈႁဵတ်းမႃးၵေႃႈ ႁဵတ်းႁေ ပေႃးဝႃႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ လွင်ႈၶဵင်ႇတႃႉၵေႃႈ ဢမ်ႇႁဵတ်းယဝ်ႉၸိူင်ႉၼႆ ယွမ်းၵၢၼ်ႉငၢႆႈၼႃႇ ႁဵတ်းၼႆၼေႃႈ။ ဝၼ်းလႂ်တီႈၶၢၼ်ႉဢမ်ႇၶႂ်ႈႁဵတ်းၵေႃႈ ဢမ်ႇႁဵတ်းႁဵတ်းၼႆ ဢၼ်တႄႉမၼ်း ၵူၼ်းၵေႃႉတီႈတေႁွတ်ႈထိုင်လႆႈတီႈယိူင်းဢၢၼ်းယိူင်းမၢႆၼႆႉ ပေႃးဝႃႈဝၢင်းၽႅၼ်လႄႈ တမ်းဝၢင်းဝႆႉဝႃႈတေႁဵတ်းၼႆ ဢမ်ႇႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ လွင်ႈၶဵင်ႇတႃႉၸိူင်ႉႁိုဝ်ၵေႃႈ ၶဝ်တေတေႃႇသူႈႁဵတ်းၵႂႃႇၼၼ်ႉၶႃႈၼႃႇ။ တွၼ်ႈတႃႇၵူၼ်းတီႈဢၼ်ႁဵတ်းပဵၼ်ၾႆးၽိူင်းၵူၺ်းတႄႉၵေႃႈ မၼ်းတေၸၢင်ႈႁဵတ်းႁႂ်ႈထူပ်းတၢင်းယၢပ်ႇလႆႈ ၼႂ်းဢၼႃႇၵၢတ်ႈမိူဝ်းၼႃႈႁဵတ်းၼႆၼေႃႈ။ မိူၼ်ၼင်ႇဝႃႈ မီးဝိၼႆးၼၼ်ႉၶႃႈၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉသီႇၼႆၶႃႈ ၸႂ်ႉၽဝၸၢတ်ႈပၢၼ် မိူၼ်ၸိူင်ႉၼင်ႇဝႃႈ ၵူဝ်ၺႃးပိူၼ်ႈတႅပ်းတတ်း လိူဝ်သေ ၵူဝ်ဢၼႃႇၵၢတ်ႈတူဝ်ၸဝ်ႈၵဝ်ႇ ဢမ်ႇလီၶိုၼ်ႈ ႁဵတ်းၸိူင်ႉၼႆဢေႃႈ။ ၵူဝ်ၺႃးပိူၼ်ႈတူၺ်းဝႃႈပႅၵ်ႇပိူင်ႈၼႆႁေၵေႃႈ ဢမ်ႇႁတ်းႁဵတ်းသင်ၶႃႈၼႃႇ ယူႇတီႈၵဝ်ႇတီႈလဵဝ်တိၵ်းတိၵ်းၼႆ။ ပီႈပီႈၼွင်ႉၼွင်ႉႁဝ်းၶႃႈ ၸွင်ႇယၢမ်ႈႁၼ်ၶႃႈ မၢင်ၵေႃႉၼႆႉ ၶဝ်ယူႇတီႈလႂ်ၼႆၵေႃႈ ယူႇတီႈၵဝ်ႇတီႈလဵဝ်ဝႆႉဢႃႈ။ ဝူၼ်ႉၸိူင်ႉႁိုဝ်ၼႆၵေႃႈ ဝူၼ်ႉမိူၼ်ၵဝ်ႇမိူၼ်လဵဝ် ႁဵတ်းဢီႈသင်ၼႆၵေႃႈ ႁဵတ်းမိူၼ်ၵဝ်ႇမိူၼ်လဵဝ်တိၵ်းတိၵ်း။ ယွၼ်ႉပိူဝ်ႈဝႃႈ ၶဝ်ၶၢႆႉတီႈ ၶဝ်ၼႆၵေႃႈ ၵူဝ်ဝႃႈတေပဵၼ်ၸိူင်ႉၼႆ တေပဵၼ်ၸိူင်ႉၼႆ တေၺႃးၸိူင်ႉၼၼ်ၸိူင်ႉၼႆ ပေႃးဝႃႈတေႁဵတ်းဢီႈသင်ၼႆၵေႃႈ သမ်ႉၵူဝ်ဝႃႈမၼ်းတေပဵၼ် ၵူဝ်ဝႃႈမၼ်းတေပဵၼ်ႁဵတ်းၼႆ ၵူဝ်ပိူၼ်ႈဝႃႈၸိူင်ႉၼၼ် ၵူဝ်ပိူၼ်ႈဝႃႈၸိူင်ႉၼႆ ၵူဝ်လူင်ၵႂႃႇၵူႈမဵဝ်းဢႃႈ။ ၵူဝ်ၺႃးပိူၼ်ႈထတ်းသၢင်ၸိူင်ႉၼၼ် ၵူဝ်ၺႃးပိူၼ်ႈထတ်းႁဵတ်းႁဵတ်းၼႆၼႆ လွင်ႈႁဵတ်းၵၢၼ်မၢင်ၵေႃႉၵေႃႈ ႁဵတ်းမိူၼ်ၵဝ်ႇလီလီၼေႃႈ။ ပေႃးႁဵတ်းတၢင်ႇၸိူဝ်ႉတၢင်ႇပိူင်မႃးၼႆ ၵူဝ်ဝႃႈပိူၼ်ႈတေၼႄ ၵူဝ်ဝႃႈပိူၼ်ႈတေဝႃႈႁဵတ်းၼႆ မၼ်းၵူဝ်လူင်ၵႂႃႇတိၵ်းတိၵ်းႁဵတ်းၼႆၼေႃႈ။ ပေႃးဝႃႈၵူဝ်ႁဵတ်းၼႆတိၵ်းတိၵ်းၼႆၵေႃႈ ၸၢတ်ႈပၢၼ်ၵေႃႈတေမိူၼ်ၵဝ်ႇယူႇတိၵ်းတိၵ်းၵူၺ်းၼႆၶႃႈဢေႃႈ ပီႈၼွင်ႉၶႃႈ။ ပေႃးဝႃႈလိုၼ်းသုတ်းမႃးၼႆ မၼ်းၵေႃႈတေႁဵတ်းႁႂ်ႈႁူပ်ႉထူပ်းသဵၼ်ႈတၢင်းတၼ်ၵေႃႈ ၸၢင်ႈပဵၼ်လႆႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ယႃႇပေၵႂႃႇသူၼ်ၸႂ်ပိူၼ်ႈႁႅင်းၼႃႇၶႃႈၼေႃႈ။ ပိူၼ်ႈတေဝႃႈသင်ႁဝ်း ပိူၼ်ႈတေထတ်းသၢင်ႁဝ်းၸိူင်ႉႁိုဝ် ပိူၼ်ႈတေတႅပ်းတတ်းႁဝ်းၸိူင်ႉႁိုဝ်ၼႆ မၼ်းဢမ်ႇလမ်ႇလွင်ႈပဵင်းတူဝ်ၸႂ်ႁဝ်းၼႆၶႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈတေဝူၼ်ႉတေႁဵတ်းတေသၢင်ႈ လွင်ႈဢီႈသင် တီႈႁဝ်းၶႃႈဝူၼ်ႉဝႃႈ မၼ်းလီတေႃႇတူဝ်ႁဝ်းလႄႈ လီတွၼ်ႈတႃႇၵူၼ်းတင်းၼမ်ၼႆ ဝူၼ်ႉႁႅဝ်ၵေႃႈႁဵတ်းၵႂႃႇၶႃႈလႃႈၼေႃႈ။ ဢမ်ႇလူဝ်ႇလႆႈၵႂႃႇသူၼ်ၸႂ်ဝႃႈ ၶဝ်တေဝႃႈႁဝ်းၸိူင်ႉႁိုဝ် ၶဝ်တေတူၺ်းႁဝ်းၸိူင်ႉႁိုဝ်ၼႆၶႃႈၼေႃႈ။ မၼ်းပိူၼ်ႈၵေႃႈပိူၼ်ႈၵူၺ်း ႁဝ်းၵေႃႈႁဝ်းၵူၺ်း ႁဵတ်းၼႆဢေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈ ၵူၼ်းမၢင်ၵေႃႉၼႆႉ ဢမ်ႇဝႃႈမိူဝ်ႈလႂ်ပီလႂ်ၸိူင်ႉႁိုဝ် ၶဝ်ႁဵတ်းမိူၼ်ၵဝ်ႇၵဝ်ႇတိၵ်းတိၵ်းဢႃႈ ဝူၼ်ႉမိူၼ်ၵဝ်ႇၵဝ်ႇ ယူႇမိူၼ်ၵဝ်ႇၵဝ်ႇ ႁဵတ်းမိူၼ်ၵဝ်ႇၵဝ်ႇၼႆ ပေႃးဝၼ်းၼိုင်ႈမႃး တီႈဢၼ်ၶဝ်ယူႇ ဢၼ်ၶဝ်ႁဵတ်းယူႇၼၼ်ႉ မၼ်းဢမ်ႇမီးယဝ်ႉၼႆ တႃႇၶဝ်တေၵႂႃႇႁႃတူဝ်ထူပ်းတၢင်ႇတီႈၼႆႉ မၼ်းယၢပ်ႇၼႃႇၶႃႈဢေႃႈ တွၼ်ႈတႃႇၶဝ်ၼႆၼၼ်ႉၼႃႇၼႃႇ။ ယွၼ်ႉဝႃႈၵူႈလွင်ႈလွင်ႈမၼ်း မၼ်းၵိုမ်းၶႃႈၼေႃႈ။ မိူၼ်ၸိူင်ႉၵၢၼ်မၢင်ၵေႃႉၼႆႉ ႁဵတ်းၵၢၼ်တီႈၵဝ်ႇမႃး ၶၢဝ်းတၢင်း 10 ပီ 20 ပီ လိုၼ်းသုတ်းၵၢၼ်ဢၼ်ၼၼ်ႉမီးယဝ်ႉၼႆၵေႃႈ တႃႇတေၵႂႃႇႁႃၵၢၼ်တၢင်ႇမဵဝ်းၵေႃႈ ယၢပ်ႇၵႂႃႇယဝ်ႉ ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ။ ပႂ်ႉႁႂ်ႈၽွမ်ႉတူဝ်ႈတၼ်းယဝ်ႉ ၸင်ႇၵွႆႈတႄႇၼႆၶႃႈဝႃႈၼႃႇ။ ဢၼ်တႄႉမၼ်းယဝ်ႉၼႆၶႃႈၼေႃႈ ၵၢၼ်တီႈႁဝ်းၶႃႈပႂ်ႉမိုဝ်ႉပႂ်ႉယၢမ်းၼႆႉ မၼ်းၵေႃႈႁဵတ်းႁႂ်ႈႁဝ်းၶႃႈသဵင်ႈၶၢဝ်းယၢမ်းၵႂႃႇၵူၺ်းၼႆၶႃႈ။ ၶၢဝ်းယၢမ်းတီႈဢၼ်လီတီႈသုတ်းၼႆႉ မၼ်းဢမ်ႇၸႂ်ႈဝႃႈမိူဝ်ႈႁဝ်းၶႃႈၽွမ်ႉတူဝ်ႈတၼ်းၼႆၶႃႈဢေႃႈ။ ၵူၺ်းၵႃႈဝႃႈမၼ်းလမ်ႇလွင်ႈၼႆႉ ဝႃႈႁဝ်းတေတႄႇမိူဝ်ႈလႂ်ၼႆ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်း မၢင်ၵေႃႉၼႆႉ ဢႃႇယုၵေႃႈလဵၵ်ႉလဵၵ်ႉၵူၺ်း ၶဝ်ၼႆႉၵေႃႈ တႄႇႁဵတ်းတႄႇသၢင်ႈလႄႈ တႄႇဢွင်ႇမၢၼ် ၸဵမ်မိူဝ်ႈဢႃႇယုၶဝ်လဵၵ်ႉယဝ်ႉ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၼႆၶႃႈဢေႃႈ။ ၵႂႃႇၼႄဝူတ်ႈၼႄၵၢမ်ႇၶႃႈ။ ၼႄ ၵူၼ်းမၢင်ၵေႃႉၼႆႉ ၶဝ်တေမီးတၢင်းယၢမ်ႈ မိူၼ်ၸိူင်ႉၼင်ႇဝႃႈ ၼႄဝူတ်ႈၼႄၵၢမ်ႇ ၼႄပိူၼ်ႈ ၼႄတူင်ႇဝူင်းၵူၼ်း ႁဵတ်းၼႆ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ၼႄၵၢမ်ႇၼႆၵေႃႈ ဢလူၺ်း ၵိူတ်ႇမႃးၸၢတ်ႈၼႆႉ ႁဵတ်းႁိုဝ်လႆႈ ၵိူတ်ႇမႃးတီႈၼႆႈ ၵိူတ်ႇမႃးတီႈဝၢၼ်ႈၼႆႉ ၵိူတ်ႇမႃးတီႈၼႃႈႁိူၼ်းဢၼ်ၼႆႉ ၵိူတ်ႇမႃးပဵၼ်ၵူၼ်းၶိူဝ်းၼႆႉ ႁဵတ်းၼႆၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈၸင်ႇၺႃးၸိူင်ႉၼႆ ႁဵတ်းၼႆ။ ပေႃးယဝ်ႉထႅင်ႈၵေႃႉၵေႃႈ ယွၼ်ႉပိူဝ်ႈၵူၼ်းၵေႃႉၼႆႉ ၸၢတ်ႈပၢၼ်ႁဝ်းပဵၼ်ၼႆ မႃးထႅင်ႈၵေႃႈ ၼႄတူင်ႇဝူင်းၵေႃႈ ယွၼ်ႉပိူဝ်ႈတူင်ႇဝူင်းပဵၼ်ၼႆပဵၼ်ၼႆ ၼႄလူင်းၵႂႃႇ ၵူႈၸိူဝ်ႉၵူႈမဵဝ်း ႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇတူၺ်းတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်တႄႉမၼ်းၼႆႉ ၽဝၸၢတ်ႈပၢၼ်ႁဝ်းၶႃႈၼႆႉ မၼ်းယူႇတီႈတူဝ်ၸဝ်ႈၵဝ်ႇႁဝ်းၵူၺ်းၼႆၶႃႈဢေႃႈ။ မၼ်းပဵၼ်ယွၼ်ႉပိူဝ်ႈဝႃႈ ၵၢမ်ႇႁႃႉ ပိူၼ်ႈႁႃႉ တူင်ႇဝူင်းႁႃႉ ႁဵတ်းၼႆၶႃႈဢေႃႈၼေႃႈ။ မၼ်းယူႇတီႈတူဝ်ႁဝ်းၶႃႈၼၼ်ႉ ဢွၼ်ၼမ်းတူဝ်ၸဝ်ႈၵဝ်ႇႁဝ်းၶႃႈ ႁဵတ်းၸိူင်ႉၼႆၵူၺ်း။ ဢမ်ႇဝႃႈႁဝ်းၶႃႈ တေၵိူတ်ႇမႃးတီႈလႂ် ပဵၼ်ၶိူဝ်းလႂ်ၵေႃႈယဝ်ႉၶႃႈၼေႃႈ၊ ပေႃးဝႃႈႁဝ်းၶႃႈ မီးတၢင်းၶတ်းၸႂ်ၼႆၸိုင် ႁဝ်းၶႃႈၵေႃႈ တေမိူၼ်ပိူၼ်ႈယူႇၼႆၶႃႈ ၼႆတႄႉၵေႃႈ ၶႂ်ႈလၢတ်ႈႁဵတ်းၸိူင်ႉၼႆၼႆၶႃႈၼေႃႈ။ ၵူၼ်းတီႈဢၼ်ဢွင်ႇမၢၼ်လႆႈၼၼ်ႉ ပဵၼ်ၵူၼ်းတီႈ ၼိုင်ႈၶႃႈ ပဵၼ်ၵူၼ်းႁဵၼ်းႁူႉယူႇတႃႇသေႇ၊ သွင် ၵူၼ်းတီႈႁတ်းႁဵတ်း ႁတ်းသၢင်ႈ ႁတ်းတႅပ်းတတ်း ယဝ်ႉၵေႃႈ ႁတ်းၶၢမ်ႇ ႁတ်းဢဝ်ပုၼ်ႈၽွၼ်းၶႃႈၼေႃႈ။ ယဝ်ႉၵေႃႈ ထီႉသၢမ်ၵေႃႈ ၵူၼ်းတီႈမီးတၢင်းၶတ်းၸႂ် ၵူၼ်းတီႈမီးတၢင်းယိူၼ်ႉၵၼ်ႈ၊ ႁႃႈ ၵူၼ်းတီႈဢမ်ႇယွမ်းၵၢၼ်ႉဢီႈသင်ငၢႆႈငၢႆႈ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးႁူပ်ႉတူၺ်းယဝ်ႉၼႆၸိုင် ၾိင်ႈယၢမ်ႈဢၼ်လၢတ်ႈမႃးၼႆႉၼႆၶႃႈဢေႃႈ မၼ်းတေဢမ်ႇႁဵတ်းႁႂ်ႈၽဝၸၢတ်ႈပၢၼ်ႁဝ်းၶႃႈၼၼ်ႉ ၵွႆၵမ်းလဵဝ်ၶႃႈၼႃႇ။ ၵူၺ်းၵႃႈဝႃႈ မၼ်းတေႁဵတ်းႁႂ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၸိုမ်းၶဝ်ႈၵႂႃႇလွႆးလွႆးၼၼ်ႉၶႃႈၼႃႇ။ မၼ်းတေပၼ်ၽွၼ်းပၢင်ႈၼႂ်းဢၼႃႇၵၢတ်ႈမိူဝ်းၼႃႈႁဝ်း ႁဵတ်းၸိူင်ႉၼႆၶႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈလႆႈႁပ်ႉႁူႉ ၸဵမ်မိူဝ်ႈႁဝ်းၶႃႈၵူၼ်းလဵၵ်ႉတိုၵ်ႉၼုမ်ႇႁေ တိုၵ်ႉၼုမ်ႇႁေၵေႃႈ ႁဝ်းၶႃႈမူၼ်ႉမႄးပၢႆးဝူၼ်ႉၼႂ်းလွင်ႈႁဵတ်းသၢင်ႈႁဝ်းၼႆၸိုင် မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈမီးဢၼႃႇၵၢတ်ႈမိူဝ်းၼႃႈတီႈလီၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈဢမ်ႇလႆႈဝူၼ်ႉ ဢမ်ႇလႆႈႁၢင်ႈႁႅဝ်ၵေႃႈ ႁဝ်းႁဵတ်းမိူၼ်ၼင်ႇႁႃႈၶေႃႈတီႈဝႃႈမႃးၼႆႉ ပေႃးဝႃႈၼႆၸိုင် ပေႃးဝႃႈႁွတ်ႈထိုင်ဝၼ်းၼိုင်ႈမႃးၼႆ မၼ်းၵေႃႈတေႁဵတ်းႁႂ်ႈဢၼႃႇၵၢတ်ႈႁဝ်းၶႃႈၼႆႉ ႁူပ်ႉထူပ်းတၢင်းယၢပ်ႇၽိုတ်ႇ လွင်ႈတုၵ်ႉၶၶၢၼ်ၸႂ် ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈၽဵတ်ႉၸိုင်ႈၸၢင်ႈၼႃးၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ သင်ၸိူဝ်ႉၼင်ႇဝႃႈ ႁၼ်ဝႃႈမၼ်းမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။